မႂ်ႇသုင်ထိုင် ပေႃႈမႄႈပီႈၼွင်ႉ ဢူၺ်းၵေႃႉႁဝ်းၶဝ် တင်းသဵင်ႈၶႃႈၼေႃႈ။ ၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႆႉတႄႉၵေႃႈ တေမႃးလၢတ်ႈၼႄ တၢင်းႁူႉလွင်ႈဝႃႈ ယၢင်ႇဢၼ်လီတီႈသုတ်းၵေႃႈ ပဵၼ်ယၢင်ႇဢၼ်ပႆႇၽၢတ်ႇဢွၵ်ႇမႃး ၼႂ်းလွင်ႈဝၼ်းလင် ၼႆၼၼ်ႉၶႃႈဢေႃႈ။ ဢမ်ႇမီးၽႂ်ဢၼ်ဝႃႈ ဢမ်ႇမီးလွင်ႈဝၼ်းလင် လႄႈ ဢမ်ႇမီးၽႂ်ဢၼ်ဝႃႈ ဢမ်ႇယၢမ်ႈၸဵပ်းသႅပ်ႇမႃး။ ယဝ်ႉၵေႃႈ ၼႂ်းလွင်ႈဝၼ်းလင်ၼၼ်ႉ ဢမ်ႇမီးၽႂ်ဢၼ်ဝႃႈ ဢမ်ႇယၢမ်ႈတူၵ်းသုမ်းမႃး။ ၵူၺ်းၵႃႈ ၵူႈၵေႃႉၵေႃႈ ႁူႉၵၼ်ယူႇဝႃႈ ၵူႈလွင်ႈလွင်ႈၼႆႉ လူဝ်ႇလႆႈသိုပ်ႇယၢင်ႈၵႂႃႇမိူဝ်းၼႃႈၵူၺ်း။ ပဵၵ်ႉသမ်ႉဝႃႈ တေပဵၼ်လွင်ႈသင်မႃးၵေႃႈယဝ်ႉ၊ သင်ဝႃႈ ႁွင်ႉႁႆႈယူႇၵေႃႈ သဵတ်ႈၼမ်ႉတႃသေယဝ်ႉၵေႃႈ တႄႇတင်ႈမႂ်ႇထႅင်ႈလႆႈယူႇ။ ၵူၼ်းဢွင်ႇမၢၼ်ၶဝ်ၼႆႉ ဢမ်ႇၸႂ်ႈဝႃႈ ၶဝ်ဢမ်ႇထူပ်းပၼ်ႁႃမႃး လႄႈ ဢမ်ႇၸႂ်ႈဝႃႈ ၶဝ်ဢမ်ႇယၢမ်ႈထူပ်းလွင်ႈၸဵပ်းသႅပ်ႇမႃး။ ၵူၺ်းၵႃႈ ၶဝ်ၵႄႈလႆႈပၼ်ႁႃ လႄႈ ယူတ်းယႃလႆႈလွင်ႈၸဵပ်းသႅပ်ႇႁင်းၵူၺ်းသေယဝ်ႉ သိုပ်ႇယၢင်ႈပႆၵႂႃႇတၢင်းၼႃႈလႆႈတႃႇသေႇ။ ပဵၵ်ႉသမ်ႉဝႃႈ တေထူပ်းလွင်ႈသင်မႃးၵေႃႈယဝ်ႉ ယႃႇမူတ်းသတ်ႉထႃႇၼႂ်းတူဝ်ၸဝ်ႈၵဝ်ႇၼႃႈ။ သိုပ်ႇတေႃႇသူႈၵႂႃႇလႄႈ ယုမ်ႇဝႃႈ ဝၼ်းၼိုင်ႈမႃး သူၵေႃႈတေပဵၼ်ၽူႈဢွင်ႇမၢၼ်ၵေႃႉၼိုင်ႈယူႇၼႃႈ။